မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ၶႃႈၼၢင်းသႅင်ၵေႃႇ တေဢဝ်လိၵ်ႈဢၼ်ၶႃႈၼၢင်းသႅင်ၵေႃႇတႅမ်ႈဝႆႉ မီးႁူဝ်ၶေႃႈၸိုဝ်ႈဝႃႈ ၶေႃႈတိုၵ်းသူၼ်းတႆး ၼႆသေ မႃးလူဢၢၼ်ႇတေႃႇတႆႇၶႆႈၼႄပၼ်ၶႃႈဢေႃႈ။ ၶေႃႈတိုၵ်းသူၼ်းတႆး။ ပေႃးၵိူတ်ႇမႃးပဵၼ်တႆးၵေႃႉၼိုင်ႈ လဵပ်ႈႁဵၼ်းလႄႈ ပိုၼ်းၶိူဝ်းတႆး ၵိုၵ်းၵမ်ႇၽႃႇမႃးလၢႆႁဵင်ပီ။ လဵပ်ႈႁဵၼ်းလႄႈ ၽႅၼ်ႇလိၼ်မိူင်းတႆး ၼႃႈလိၼ်တၢင်းၵႂၢင်ႈ မီးၵႃႈႁိုဝ်။ လဵပ်ႈႁဵၼ်းလႄႈ ႁေႃသႅင်ႁေႃၶမ်းတႆး ဢၼ်ယၢမ်ႈႁိူဝ်ႈႁိူင်း ဢုပ်ႉပိူင်ႇၽွင်းငမ်း မိူဝ်ႈယၢမ်းပဵၼ်မိူင်းတႆးၵွၼ်းၶေႃ ၵဝ်ႈႁႆးႁေႃမႃး။ လဵပ်ႈႁဵၼ်းလႄႈ ၼႂ်းမိူင်းတႆးႁဝ်း မီးလၢႆၸႄႈတွၼ်ႈ ၸႄႈဝဵင်း ဝဵင်း ပွၵ်ႉ ဢိူင်ႇ ဝၢၼ်ႈ။ လဵပ်ႈႁဵၼ်းလႄႈ ၵူၼ်းၶိူဝ်းဢၼ်ယူႇၼႂ်းမိူင်းတႆးၵိုၵ်းႁဝ်း မီးလၢႆမဵဝ်း၊ ႁူဝ်ႁုပ်ႈၵူၼ်းတင်းမူတ်း မီးၼမ်ၵႃႈႁိုဝ်၊ လၢႆသႃႇသၼႃႇ လၢႆၽႃႇသႃႇ လိၵ်ႈလၢႆး ၾိင်ႈငႄႈ ၾိင်ႈထုင်း ၵႂၢမ်းလၢတ်ႈ။ လဵပ်ႈႁဵၼ်းလႄႈ ၼိူဝ်သၼ်လွႆ ၼႂ်းၼမ်ႉ မီးၶူဝ်းၶွင် ဢၼ်မီးၵႃႈၶၼ် ၵႅဝ်ႈသႅင် ငိုၼ်း ၶမ်း ၸိုၼ်း ႁႄႈ သွတ်ႉ ပႃႇမႆႉ တင်းၼမ်တင်းလၢႆ။ လဵပ်ႈႁဵၼ်းလႄႈ ၽိုၼ်ဢိင် တိုၵ်းႁႆႈ လွၵ်းၼႃး ထိူၼ်ႇႁူၺ်ႈႁၢဝ်းလွႆ သၽႃႇဝတၢင်းႁၢင်ႈလီ ဢွင်ႈတီႈၸိူဝ်းလီသူၼ်ၸႂ်။ လဵပ်ႈႁဵၼ်းလႄႈ ၽၢႆႇပၢႆးမၢၵ်ႈမီး ၵႃႉၶၢႆ ၼႂ်းမိူင်းၼွၵ်ႈမိူင်း သၢႆသဵၼ်ႈတၢင်း ၵပ်းသိုပ်ႇတၢင်းၼွၵ်ႈ သီႇၽၢႆႇၼႃႈမိူင်း တၢင်းဢွၵ်ႇ တၢင်းတူၵ်း တၢင်းၸၢၼ်း တၢင်းႁွင်ႇ ဢၼ်လွမ်ႉႁွပ်ႈဝႆႉၼၼ်ႉ။ လဵပ်ႈႁဵၼ်းလႄႈ ၼႂ်းမိူင်းႁူမ်ႈတုမ် မီးလၢႆၸႄႈတွၼ်ႈ ၸႄႈဝဵင်း လၢႆပွၵ်ႉ လၢႆဢိူင်ႇ လၢႆဝၢၼ်ႈ လၢႆသႃႇသၼႃႇ လၢႆၽႃႇသႃႇ ၵူၼ်းၶိူဝ်းၸိူဝ်းယူႇသဝ်း မီးလၢႆၸၢဝ်းၶိူဝ်း တင်းမူတ်း မီးလၢႆၵေႃႉ။ လဵပ်ႈႁဵၼ်းလႄႈ ၼႂ်းၸႄႈတွၼ်ႈမိူင်းလုၵ်ႈၼိုင်ႈ ငဝ်ႈၸိုင်ႈမိူင်းလူင် ပဵၼ်ဝဵင်းလႂ်၊ မၵ်းမၼ်ႈဝႆႉ ပဵၼ်ၸိုဝ်ႈမိူင်းသင်၊ ပၵ်းပိူင် မၢႆမီႈဝၢၼ်ႈမိူင်း ဝၢင်းတမ်းဝႆႉၸိူင်ႉႁိုဝ်။ မိူၼ်ၼင်ႇမိူင်းတႆးႁဝ်းၶႃႈ ယၢမ်းမိူဝ်ႈလဵဝ်။ ၼိုင်ႈ ႁူမ်ႈယူႇၼႂ်းမိူင်းႁူမ်ႈတုမ် မျၢၼ်ႇမႃႇ။ သွင် ယူႇၼႂ်းၸႄႈမိူင်းတႆး။ သၢမ် ဝဵင်းလူင်မိူင်းတႆး ယူႇတီႈတၢင်းဢွၵ်ႇပွတ်းၵၢင်။ သီႇ ဝဵင်းငဝ်ႈၸိုင်ႈ တူၼ်ႈတီး။ ႁႃႈ လူင်ပွင်ၸိုင်ႈ ၸုမ်းလူင်ပွင်ၸိုင်ႈ ၸႄႈမိူင်းတႆး။ ႁူၵ်း ၸုမ်းတႅၼ်းၽွင်း ၸႄႈမိူင်းတႆး။ ၸဵတ်း လုမ်းတတ်းသိၼ် လုမ်းတတ်းသိၼ် ၸႄႈမိူင်းတႆး။ သႅၼ်းႁုၼ်ႈမႂ်ႇ ၵူၼ်းၼုမ်ႇ ႁၢႆးၸၢႆးယိင်း တႅၼ်းၶိူဝ်းႁဝ်းၶဝ် လဵပ်ႈႁဵၼ်းႁူႉ တဵမ်တဵမ်ထူၼ်ႈထူၼ်ႈၼႆၸိုင် တၵ်းတေပဵၼ်ႁႅင်းၵမ်ႉထႅမ် ပုၼ်ႈတွၼ်ႈတႃႇ မိူင်းတႆးႁဝ်းမိူဝ်းၼႃႈ ၶိုၼ်ႈယႂ်ႇမႂ်ႇသုင်ၶႃႈယဝ်ႉ။